မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵေႃႉပဵၼ်ၽူဝ် တဵၵ်းႁႂ်ႈမေးၼၢင်းၼႆႉ ၵိၼ်ၼမ်ႉယႃသုၵ်ႈလၢင်ႉႁွင်ႈၽၢႆၼႆဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ႁူပ်ႉထူပ်းႁၼ် ၼမ်ႉသူမ်ႈဢၼ်ဢမ်ႇၸွမ်းပိူင်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ ၵေႃႉပဵၼ်ၽူဝ်ၼႆႉၶႃႈၼႃ ႁဵတ်းတီႈမေးၼၢင်းႁေဢေႃႈၵေႃႈ ထိုင်ၶၼ်ႈတီႈ တဵၵ်းႁႂ်ႈမေးၼၢင်းၼႆႉ ၵိၼ်ၼမ်ႉယႃလၢင်ႉႁွင်ႈၽၢႆ ႁဵတ်းၸိူင်ႉၼႆဝႃႈၼႆ။ မိူဝ်ႈၶမ်ႈဝႃးၵူၺ်းၶႃႈ ပိူင်ပဵၼ်ၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 50 မိၼိတ်ႉၶႃႈ။ ၽူႈမီးပုၼ်ႈၽွၼ်း ႁူင်းပလီႇ ၽလူးတႃးလူင် ၸႄႈတွၼ်ႈၶျူၼ်းပူႇရီႇ မိူင်းထႆး လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈႁဵတ်းတီႈၵၼ် ပေႃးယဝ်ႉၵေႃႈ မီးၵူၼ်းဢၼ်လႆႈၵိၼ် ၼမ်ႉယႃလၢင်ႉႁွင်ႈၽၢႆၼႆၼေႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်း သွင်ၵေႃႉ တီႈၼႂ်းသႅင်ႇလၢၼ်ႉၼူတ်ႈ ပိူဝ်ႈတႃႇပၢႆးယူႇလီ ႁိမ်းသဵၼ်ႈတၢင်းသုၶုမ်ဝိတ်ႉ မူႇတီႈ 7 ဢိူင်ႇၽလူးတႃးလူင် ၸႄႈဝဵင်းသတႁိပ်ႇ ၸႄႈတွၼ်ႈၶျူၼ်းပူႇရီႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်းၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉ တီႈဢၼ်ပဵၼ်ၼၼ်ႉၶႃႈ ႁူပ်ႉထူပ်းႁၼ်ၼၢႆးဢေး ဢႃႇယုလႆႈ 57 ပီၶႃႈ လႆႈႁပ်ႉလွင်ႈတၢင်းၸဵပ်းႁႅင်းၼေႃႈ ဝၢႆးလင်သေ ၵိၼ်ၼမ်ႉယႃလၢင်ႉႁွင်ႈၽၢႆၵႂႃႇ။ ယဝ်ႉၵေႃႈ ၼၢင်းပီး ဢႃႇယုလႆႈ 48 ပီ ဢၼ်ၼႆႉၵေႃႈ လႆႈႁပ်ႉလွင်ႈတၢင်းၸဵပ်းမိူၼ်ၵၼ် ၵွပ်ႈပိူဝ်ႈဝႃႈ ငႅၼ်းတီႈၶေႃး ယဝ်ႉၵေႃႈ ထုၵ်ႇၺႃးတဵၵ်းႁႂ်ႈၵိၼ်ၼမ်ႉယႃလၢင်ႉႁွင်ႈၽၢႆ ၺႃးဢဝ်ၼမ်ႉယႃလၢင်ႉႁွင်ႈၽၢႆၼႆႉ သႂ်ႇၵႂႃႇတီႈၼႂ်းသူပ်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ မီးပႃးထႅင်ႈ ႁွႆးငၢႆး မိူၼ်ၸိူင်ႉၼင်ႇ ၾႆးၾႃႉလုတ်ႇ ႁဵတ်းၼႆၼႃႇ တီႈႁိမ်းႁွမ်းၶေႃးလႄႈမိုဝ်းၾၢႆႇၶႂႃ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁိပ်ႈၼႅတ်ႈၸွႆႈထႅမ်ဢဝ်ၶဝ်ၼႆႉ သူင်ႇၵႂႃႇတီႈႁူင်းယႃၶႃႈ။ မိူဝ်ႈလဵဝ်ၼႆႉၶႃႈ သွင်ၵေႃႉၼၼ်ႉၵေႃႈ တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃဢေႃႈ။ လွင်ႈတၢင်းႁူဝ်ယွႆႈယႅမ်ႉမၼ်းၼႆႉတႄႉ ပဵၼ်ယွၼ်ႉၵွပ်ႈပိူဝ်ႈသင်ၼႆတႄႉၵေႃႈ ပႆႇႁူႉပႆႇၸၢင်ႈထၢမ် ႁဵတ်းၸိူင်ႉၼႆဢေႃႈၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းတီႈၼႂ်းသႅင်ႇၼႂ်းလၢၼ်ႉၼၼ်ႉၶႃႈၼႃႇ ၵေႃႈႁူပ်ႉထူပ်းႁၼ်သၢႆၾႆးၼိုင်ႈသဵၼ်ႈ ပေႃးယဝ်ႉၵေႃႈ တဝ်ႈၼမ်ႉယႃလၢင်ႉႁွင်ႈၽၢႆၼႆႉ ၼိုင်ႈတဝ်ႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵဵပ်းဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်းၼႆဢေႃႈ။ ဢၼ်ပဵၼ်ဢူၺ်းၵေႃႉၼၢင်းပီး လၢတ်ႈဝႃႈ ဢွၼ်တၢင်းတီႈပဵၼ်ၼၼ်ႉၼေႃႈ ၵေႃႈလႆႈဢုပ်ႇဢူဝ်းၵၼ်တင်းၼၢင်းပီးၶႃႈ။ ၼၢင်းပီးၼၼ်ႉၵေႃႈ ၶႆႈၼႄဝႃႈ မၼ်းၼၢင်းလႄႈတင်းၵေႃႉပဵၼ်ၽူဝ်ၼႆႉ ၶဝ်ၵေႃႈမီးလွင်ႈၶွင်ႉၶမ်ၵၼ် ၽိတ်းမေႃးၵၼ် လွင်ႈၼႂ်းၼႃႈႁေႃတေႃႇႁိူၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇ။ ၵွပ်ႈၼၼ်လႄႈ လွင်ႈတၢင်းတီႈဢၼ်လႆႈပဵၼ်ၵႂႃႇၼႆႉၵေႃႈ လႅပ်ႈတေပဵၼ်ပၼ်ႁႃပတိၶၢတ်ႈ ၼႂ်းၼႃႈႁေႃတေႃႇႁိူၼ်းၼၼ်ႉယဝ်ႉၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေၵဵပ်းႁွမ်တွမ်ၸူႉၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းသေၼႆၶႃႈဢေႃႈ။ ပေႃးဝႃႈၶႃသွင်ၵေႃႉၼၼ်ႉ ႁၢႆလီဝႃႈသင်ယဝ်ႉၼႆၵေႃႈ တေႁွင်ႉၶႃၼၼ်ႉ မႃးတွင်ႈမႃးထၢမ် လွင်ႈတၢင်းမၼ်းသိုပ်ႇၵႂႃႇႁေၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တေဝႃႈၵူၼ်းႁၵ်ႉၵၼ်ၼႆၵေႃႈ သမ်ႉႁိုဝ်ႁၢမ်ႈႁဵတ်းလႆႈတီႈၵၼ် ၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉႁဝ်းဝူၼ်ႉဝႃႈ ၶဝ်ဝူၼ်ႉၸိူင်ႉႁိုဝ်ယူႇ ထိုင်ၶၼ်ႈတီႈႁဵတ်းတီႈၵၼ် ပေႃးၼၼ်ႉႁႄႉၼႆၼေႃႈ။ ၼေႃႈ ဢၼ်ပိူၼ်ႈဝႃႈၶႃႈၼေႃႈ ၽူဝ်ပေႃးဢမ်ႇဢဝ်ၵေႃႈပဵၼ်ၽူဝ် ပေႃးဢမ်ႇဢဝ်ၵေႃႈလီၵူဝ် မေးပေႃးဢမ်ႇဢဝ်ၵေႃႈပဵၼ်မေး ပေႃးဢမ်ႇဢဝ်ၵေႃႈပဵၼ်ၽေး ဢၼ်ဝႃႈၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ ၶႃႈႁဝ်းထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်လီတူၵ်းၸႂ်တႄႉၶႃႈၼႃႇ။ ၼမ်ႉမၢၵ်ႇၸွၵ်းၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ဢၼ်ၼႆႉသမ်ႉႁူပ်ႉထူပ်းႁၼ် ၼမ်ႉမၢၵ်ႇၸွၵ်းတီႈဢၼ်ဢမ်ႇၸွမ်းပိူင်ၼႆၶႃႈ။ ၶဝ်သင်ႇမႃးတီႈမိူင်းၶႄႇ ႁဵတ်းၸိူင်ႉၼႆၶႃႈဝႃႈၼႆၼႃႇ။ ဢေႃႈ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈမၼ်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁူမ်ႈၵၼ်ႁေၵေႃႈ လူင်းပိုၼ်ႉတီႈဢၼ်ႁဵတ်းဢွၵ်ႇၼမ်ႉသူမ်ႈၶၢႆ တီႈၵူဝ်ႇတွင်ႇသွင်တီႈ ၼႂ်းပိုၼ်ႉတီႈသွႆးဢွၼ်ႇၼုတ်ႈ မိူင်းၵွၵ်ႇ ၵုင်းထဵပ်ႈ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးလွင်ႈလၵ်ႉလွမ် ႁဵတ်းၼမ်ႉသူမ်ႈၶၢႆ ပေႃးယဝ်ႉၵေႃႈ ဢၼ်ပဵၼ်ၵၢၵ်ႇၼႆႉၶႃႈၼႃႇ ဢၼ်ပဵၼ်မဵတ်ႉမၢၵ်ႇသူမ်ႈလဵၵ်ႉလဵၵ်ႉၼႆႉၶႃႈၼႃႇ ဢဝ်လုၵ်ႉတီႈမိူင်းၶႄႇမႃး လူၺ်ႈတီႈဢမ်ႇလႆႈႁပ်ႉၶႂၢင်ႉ ပေႃးယဝ်ႉၵေႃႈ ဢမ်ႇမီးလွင်ႈႁပ်ႉႁွင်းတီႈႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ ဢေႃးယေႃး ၼႆၼၼ်ႉၼႃႇ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈၵၼ်သေ ၶဝ်ႈၵူတ်ႇထတ်းၶႃႈ။ ပေႃးဝႃႈၶဝ်ႈၵူတ်ႇထတ်းၼႆႉၵေႃႈ ႁူပ်ႉထူပ်းႁၼ်တႄႉၶႃႈၼႃႇ ဢၼ်ပဵၼ်မဵတ်ႉမၢၵ်ႇၸွၵ်း ဢၼ်ပဵၼ်ၵၢၵ်ႇပဵၼ်ယႂ်းမၼ်းၼၼ်ႉၶႃႈၼႄႇ။ တင်းမူတ်းၼႆႉ မီးယူႇ 112 လင်းၶႃႈ။ ႁူမ်ႈယဝ်ႉၵေႃႈ 672 ဢႅပ်ႇ ၼမ်ႉၼၵ်းၼႆႉ 2016 ၵီႇလူဝ်ႇၶႃႈ။ လိူဝ်သေၼၼ်ႉၵေႃႈ မီးပႃးၼမ်ႉမၢၵ်ႇမႆႉ ဢၼ်သႂ်ႇဝႆႉၼႂ်းတဝ်ႈ တဝ်ႈလၢႆလၢႆမၼ်း ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ ဢၼ်ၽိူဝ်ႇဝႃႈ ၽူႈမီးပုၼ်ႈၽွၼ်းၶဝ် ထၢမ်တူၺ်းၽိုၼ်လိၵ်ႈၽိုၼ်လၢႆးဝႃႈ သင်ဝႃႈႁဵတ်းၸိူင်ႉၼႆယဝ်ႉ ၶဝ်ၵေႃႈဢမ်ႇၸၢင်ႈဢဝ်မႃးၼႄလၢႆးၼၼ်ႉၶႃႈၼႃႇ။ ႁဵတ်းၼၼ်ႁေၵေႃႈ ၶဝ်လိုၼ်းသုတ်းၶဝ်ၼႆႉၵေႃႈ ယွမ်းႁပ်ႉၶႃႈဢေႃႈဝႃႈ ၶဝ်လႆႈဢဝ် ဢၼ်ပဵၼ်ၵၢၵ်ႇမၢၵ်ႇၸွၵ်းၼႆႉၶႃႈၼႃႇ မႃးႁဵတ်းပဵၼ်ၼမ်ႉႁေၵေႃႈ ၶၢႆတႄႉ ႁဵတ်းၸိူင်ႉၼႆဢေႃႈ။ ၵေႃႈယွမ်းႁပ်ႉ ၶေႃႈဢၼ်ၵၢဝ်ႇၼႄၼၼ်ႉတင်းမူတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလိူၵ်ႈသိုဝ်ႉၼမ်ႉသူမ်ႈၼမ်ႉၸဵမ်းဝႃႈ သင်ဝႃႈၸိူင်ႉၼႆ ၼႂ်းပိုၼ်ႉတီႈဢၼ်ယုမ်ႇယမ် တမ်းၸႂ်လႆႈၶႃႈၼေႃႈ တီႈဢၼ်ႁပ်ႉႁွင်းဝႃႈ မၼ်းလွတ်ႈၽေးဝႃႈ မၼ်းမီးမိၵ်ႈမၢႆ ဢွႆးယေႃး ဝႃႈသင်ဝႃႈၸိူင်ႉၼႆၼႆၶႃႈ။ ပေႃးယဝ်ႉၵေႃႈ ယွၼ်းႁႂ်ႈပေႃႈၵႃႉမႄႈၶၢႆၶဝ်ၶႃႈၼေႃႈ ပေႃးဝႃႈဢဝ်ၵုၼ်ႇၵႃႉတၢင်းၶၢႆၶဝ်ႈဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈၶပ်းၶိုင်ၸွမ်းၼင်ႇပၵ်းပိူင် မီးဝႆႉၼၼ်ႉ ၼင်ႇတႄႉတႄႉဝႃႈဝႃႈၼႆၶႃႈ။ ပိူဝ်ႈတႃႇလွင်ႈႁူမ်ႇလူမ်ႈလွတ်ႈၽေးလႄႈ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈမၼ်းတိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CIMB EASY တီႈတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶႃႈႁဝ်းၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႃႈႁဝ်းၸၢႆးမၢၵ်ႇႁွမ် ပဵၼ်ၵူၼ်းၵေႃႉၼိုင်ႈ တီႈဢၼ်လႆႈၸႂ်ၵိၼ်ၼမ်ႉမၢၵ်ႇၸွၵ်းၶႃႈၼႃႇ။ ပေႃးဝႃႈႁဝ်းၶႃႈႁၼ်ႁၢင်ႈၸိူင်ႉၼႆၼႆ ႁဝ်းၶႃႈၼႆႉၵေႃႈ တေဝူၼ်ႉဝႃႈ မၼ်းပဵၼ်ၼမ်ႉမၢၵ်ႇၸွၵ်းဢၼ်တႄႉမၼ်း ႁဵတ်းၸိူင်ႉၼႆ။ မၼ်းပဵၼ်ၼမ်ႉမၢၵ်ႇၸွၵ်းဢၼ်ပိူၼ်ႈမႃးမိပ်ႇ တၢင်းထႆးၶဝ်တေႁွင်ႉဝႃႈ ၼမ်ႉသူမ်ႈသူတ်ႇ ႁဵတ်းၼႆၼေႃႈ။ မိူၼ်ၼင်ႇပိူၼ်ႈဢဝ်ႁူၺ်ႇမၢၵ်ႇၸွၵ်းၼႆႉ မႃးမိပ်ႇႁေ ယဝ်ႉမၼ်းၵေႃႈမီးပႃးၵၢၵ်ႇမၢၵ်ႇၸွၵ်းဝႃႈ ႁၢင်ႈဝႃႈ သင်ဝႃႈၸိူင်ႉၼႆ မဵတ်ႉမၼ်းႁၢင်ႈမၼ်းႁဵတ်းၼႆ။ ပေႃးဝႃႈႁဝ်းႁၼ်ၸိူင်ႉၼႆၼႆ ႁဝ်းၵေႃႈဝူၼ်ႉဝႃႈ ဢူဝ်း ႁဝ်းၼႆႉၵိၼ်ၼမ်ႉမၢၵ်ႇၸွၵ်း ပိူဝ်ႈတႃႇပၢႆးယူႇလီဢေႃႈ၊ ႁဝ်းႁၵ်ႉပၢႆးယူႇလီႁဝ်း ၵိၼ်ပၼ်ၼမ်ႉမၢၵ်ႇၸွၵ်းၼႆႉ မၼ်းလီတေႃႇပၢႆးယူႇလီဢေႃႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ သင်ၵိၼ်ၺႃးၸိူင်ႉၼႆၼႆ ပီႈၼွင်ႉၶႃႈ တူၺ်းလႄႈ ပေႃးႁဝ်းၶႃႈတူၺ်းႁဵတ်းၼႆၼႆ မၼ်းတေမီးပႃးၵၢၵ်ႇမၼ်းႁၢင်ႈမၼ်းႁဵတ်းၼႆၼၼ်ႉၼႃႇၼေႃႈ။ ႁဝ်းၵေႃႈဝူၼ်ႉဝႃႈ ဢူဝ်း ပဵၼ်ၼမ်ႉမၢၵ်ႇၸွၵ်းဢၼ်တႄႉမၼ်းၼႆ ဢၵျွင်းဝႃႈ မၼ်းမီးၵၢၵ်ႇမၢၵ်ႇၸွၵ်းဢၼ်သင်ႇသိုဝ်ႉမႃးတီႈမိူင်းၶႄႇပႃးၼႆၶႃႈၼေႃႈ။ ၼႆႉ ၵၢၵ်ႇမၼ်းၼႆႉၶႃႈၼႃႇ ၶဝ်သႂ်ႇဢႅပ်ႇႁဵတ်းၸိူင်ႉၼႆဝႆႉၼေႃႈ။ ဢူဝ်းႁူဝ်း ႁၼ်ၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉၶႃႈၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ် ႁဝ်းဢဝ်မႃးတီႈတူၼ်ႈ ဢဝ်ႁူၺ်ႇမၼ်းမႃးၵိၼ် ဝႃႈၸိူင်ႉၼႆ တေတိူဝ်းလွတ်ႈၽေးလိူဝ်သေပိူၼ်ႈယဝ်ႉ ႁဵတ်းၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။